မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉၶႃႈ ၵူႈတီႈၵူႈတၢင်း တီႈဢၼ်ပၼ်ဢဵၼ်ပၼ်ႁႅင်း သဵင်ၶၢဝ်ႇတႆးႁဝ်းယူႇၶႃႈဢေႃႈ။ ၼႂ်းၶၵ်ႉတွၼ်ႈၼႆႉၵေႃႈ တေဢွၼ်ဢဝ်ပီႈၼွင်ႉႁဝ်းၶႃႈ မႃးႁပ်ႉထွမ်ႇငိၼ်းၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈ ပႃမႄႈၼမ်ႉၵူၵ်း ၸပ်းတၢင်းပဵၼ် ၽၢႆႇၵူၼ်းမိူင်း ယွၼ်းႁႂ်ႈႁွင်ႈၵၢၼ် ၵူတ်ႇထတ်းတူၺ်း ၶၼ်ၶၼ်ဝႆးဝႆး ဝႃႈၸွင်ႇၵဵဝ်ႇၵပ်းထၢတ်ႈၵွင်ႉ ဢၼ်မီးၼႂ်းၼမ်ႉမႄႈၵူၵ်းၼၼ်ႉႁိုဝ် ၼႆၶႃႈဢေႃႈ။ ဝၼ်းတီႈ 22 4 လိူၼ် ပီ 2025 တီႈၸုမ်းမႄႈၼမ်ႉတႃႈၸၢတ်ႈပၢၼ် ၸႄႈတွၼ်ႈၵဵင်းႁၢႆး လႆႈၸတ်းႁဵတ်းပၢင်မွၵ်ႇလၢတ်ႈၶေႃႈၵႂၢမ်း ထွမ်ႇသဵင်ႁူဝ်ၸႂ်ၵူၼ်းမိူင်း ၸုမ်းမႄႈၼမ်ႉၵူၵ်း ဢၼ်ဝႃႈ ၼႂ်းဝၼ်းဢၼ်မႄႈၼမ်ႉဢမ်ႇမိူၼ်ၵဝ်ႇ ၼမ်ႉၵူၵ်းၼမ်ႉၶွင် ႁဵတ်းႁႂ်ႈတုမ်ႉတိူဝ်ႉ ၵူၼ်းမိူင်းၸိူဝ်းယူႇသၢင်ႈၵိၼ်သဝ်း ၸိူဝ်းဢၼ်ၸႂ်ႉတိုဝ်းၼမ်ႉၼႆႉ ယွၼ်ႉလူၺ်ႈလွင်ႈဝူၺ်ႇႁၢင်ႈလႅၼ်လိၼ် ၼႆၶႃႈ။ ၵူၼ်းဝၢၼ်ႈၵဵင်းသႅၼ် ၸႄႈဝဵင်းၵဵင်းသႅၼ် ၸႄႈတွၼ်ႈၵဵင်းႁၢႆး ပဵၼ်ၵူၼ်းႁႃပႃ ၼႂ်းပိုၼ်ႉတီႈႁိမ်းႁွမ်းၼမ်ႉၵူၵ်း မၼ်းၸၢႆးလၢတ်ႈၼႄငဝ်းလၢႆးမႄႈၼမ်ႉဝႃႈ ပီၼႆႉပဵၼ်ၼမ်ႉၶုၼ်ႇၼမ်ႉမွင် မီးထၢတ်ႈၵွင်ႉၼႆယဝ်ႉ။ မီးလွင်ႈတုမ်ႉယွၼ်ႈမႃး ၸဵမ်မိူဝ်ႈလိူၼ်ၸၼ်ႇဝႃႇရီႇပုၼ်ႉယဝ်ႉ။ ၵူၼ်းႁႃပႃၼႂ်းပိုၼ်ႉတီႈ ဢမ်ႇၸၢင်ႈဢဝ်ႁိူဝ်းဢွၵ်ႇၵႂႃႇႁႃပႃ ၵွပ်ႈပိူဝ်ႈဝႃႈ ၵၢၼ်ငၢၼ်းပိူင်လူင်ၵၢၼ်ႁႃပႃၼႆႉ တုမ်ႉတိူဝ်ႉႁၢဝ်ႈႁႅင်းဝႆႉလႄႈ ၶႂ်ႈႁႂ်ႈၽၢႆႇၵဵဝ်ႇၶွင်ႈၶဝ် ၵႄႈလိတ်ႈပၼ်ဝႆးဝႆး။ ၽွင်းၼၼ်ႉ ၼႂ်းၶၢဝ်းတၢင်း 1 ပီ 2 ပီပူၼ်ႉမႃးၼႆႉ ၵူၼ်းႁႃပႃၼႂ်းပိုၼ်ႉတီႈၼမ်ႉၵူၵ်း လႆႈႁၼ်ပႃးပႃၶႅတ်ႉလၢႆလၢႆမဵဝ်း ၸပ်းတၢင်းပဵၼ်ၼႆယဝ်ႉ။ လႆႈႁူႉဝႃႈ လွင်ႈၼႆႉမၼ်းၵဵဝ်ႇၵွင်ႉၵၼ်တင်း ၵွင်ႉဢၼ်လႆႈႁၼ်တီႈၼႂ်းၼမ်ႉမႄႈၵူၵ်း ဝႃႈၸိူင်ႉၼင်ႇၼႆၶႃႈဢေႃႈ။ ၼႂ်းၶၢဝ်းတၢင်း 1 ပီ တေႃႇထိုင် 2 ပီၼႆႉ ၵူၼ်းဝၢၼ်ႈၶဝ်လႆႈႁၼ်ဝႃႈ ပႃဢၼ်မီးၼႂ်းၼမ်ႉမႄႈၵူၵ်းၼႆႉ မီးႁွႆးၸဵပ်းတီႈႁူလႄႈတီႈၼူတ်ႇၶဝ်ၸိူဝ်းၼၼ်ႉၼႆယဝ်ႉ။ ၽၢႆႇၼၢႆးသူမ်ၵဵတ်ႇ ၽၢႆၵဵင်းသႃ ႁူဝ်ပဝ်ႈၸုမ်းမႄႈၼမ်ႉတႃႈၸၢတ်ႈပၢၼ် တႅမ်ႈဝႆႉဝႃႈ တီႈမႄႈၼမ်ႉၵူၵ်းၼၼ်ႉ လႆႈႁၼ်ပႃဢၼ်ၸပ်းတၢင်းပဵၼ် ၵူၼ်းဝၢၼ်ႈလႄႈ ၸုမ်းမႄႈၼမ်ႉတႃႈၸၢတ်ႈပၢၼ်ၵေႃႈ ဢွၼ်ၵၼ်လၢတ်ႈဝႃႈ ပဵၼ်သင်မႃးၵေႃႈယဝ်ႉ တိုၵ်ႉႁၢင်ႈႁႅၼ်းသူင်ႇထိုင်ႁွင်ႈၵၢၼ်ဢၼ်ၵဵဝ်ႇၶွင်ႈ ႁႂ်ႈၵူတ်ႇထတ်းပၼ်ယူႇ ဝႃႈၸိူင်ႉၼင်ႇၼႆၶႃႈဢေႃႈ။